ဢူဝ်ႇၶေႇ မိူဝ်ႈၼႆႉၵေႃႈ မႃးမီးဝႆႉၼႂ်းသူၼ်ၽၵ်းမီႇၼေႃႈ။ ၵေႃႈ သူၼ်ၽၵ်းမီႇၶႃႈၵေႃႈ ၸႂ်ႉဝႆႉယႃ ၼႂ်းႁူင်းၵၢၼ်သႄႉမေႃးၼႆႉၶႃႈၼႃႇ တီႈၶႃႈၼႄႁၢင်ႈဝႆႉတၢင်းၼိူဝ်ၼႆႉၶႃႈ။ ၵေႃႈ ၶႃႈတေသိတ်း ၼႂ်းဢတွင်း 7 ဝၼ်းၼိုင်ႈပွၵ်ႈၼႆႉ ဢမ်ႇၼၼ်ၵေႃႈ 10 ဝၼ်းၼိုင်ႈပွၵ်ႈ ၸိူင်ႉၼႆၶႃႈၼႃႇ။ ၵေႃႈ မိူဝ်ႈလဵဝ်ၵေႃႈ ၽၵ်းမီႇၶႃႈၵေႃႈ ႁၢင်ႈၽၢင်ပဵၼ်ၸိူင်ႉၼႆၼေႃႈ။ ၵေႃႈ ဢသၢၵ်ႈမၼ်းၵေႃႈ တေမီးယူႇ 43 ဝၼ်းၶႃႈၼႃႇ ၸိူင်ႉၼႆၶႃႈ။ ၵေႃႈ ပႅတ်ႇလႆႈ 2 လိူၼ်ၼေႃႈ ပႅတ်ႇလႆႈ 60 ဝၼ်းၶႃႈ။ ၵေႃႈ လႆႈဝႃႈ ႁၢင်ႈလီၶႃႈၼႃႇ။ ဢၼ်ငေႃးၵေႃႈ ဢမ်ႇပေႃးငေႃးၼေႃႈ။ ယဝ်ႉၵေႃႈ တူၼ်ႈမၼ်းၵေႃႈ ဢွၵ်ႇၽဵင်ႇဢွၵ်ႇလီ ယွၼ်ႉပိူဝ်ႈဝႃႈ ၶႃႈသႂ်ႇၽူင်မီးလိၼ်ၼႆႉၶႃႈၼႃႇ။ ပေႃးဝႃႈ ႁဝ်းသႂ်ႇၽူင်မီးလိၼ်ၼႆႉ မၼ်းတေႁဵတ်းႁႂ်ႈ ၽၵ်းမီႇႁဝ်းၼႆႉ ဢွၵ်ႇဝႆးႁႅမ်ၵႃႈ ယဝ်ႉၵေႃႈ တေႁဵတ်းႁႂ်ႈ ၽၵ်းမီႇႁဝ်းၼႆႉ ဢွၵ်ႇလီ ဢွၵ်ႇၵူႈၵိပ်ႇ ႁၢၵ်ႈမၼ်းယၢဝ်း ယၢင်ႇၼႆဢေႃႈ။ ၵေႃႈ ၽွၼ်းလီၶွင်ၽူင်မီးလိၼ်ၶႃႈၼေႃႈ။ ၵေႃႈ ၶႃႈၵေႃႈၸႂ်ႉၵူႈပီ ပီၵၢႆၵေႃႈၸႂ်ႉ ပီၼႆႉၵေႃႈၸႂ်ႉထႅင်ႈ ၸိူင်ႉၼႆၶႃႈၼႃႇ။ ၵေႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် မီးပၼ်ႁႃ လွင်ႈတီႈဢၼ်ဝႃႈ ၽၵ်းမီႇဢမ်ႇယႂ်ႇဝႆးၼႆသင် ၽၵ်းမီႇပၢႆမၼ်းလိူင် ပၢႆမၼ်းငေႃးလႄႈသင်ၼႆၵေႃႈ သိုဝ်ႉမိူဝ်းသုမ်းၸႂ်ႉလႆႈၶႃႈၼႃႇ။ သိုဝ်ႉမိူဝ်းၸႂ်ႉလႆႈၶႃႈ ပဵၼ်ၸိူင်ႉၽူင်မီးလိၼ်လႄႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ထၢၼ်ႇၽွမ်ႉၽလၢတ်ႉဝၼ်း တီႈဢၼ်ပဵၼ်ႁႅင်း တူၼ်ႈႁႅင်းဝႂ်ၼႆၶႃႈၼႃႇ။ မၼ်းတေႁဵတ်းႁႂ်ႈတူၼ်ႈမၼ်းၼုမ်ႇလီ ယဝ်ႉၵေႃႈ ဝႂ်မၼ်းၼႃလီ ၸိူင်ႉၼႆဢေႃႈ။ ၵေႃႈ သိုဝ်ႉမိူဝ်းၸႂ်ႉလႆႈၶႃႈၼႃႇ။ ၵေႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ပဵၼ်ၽၵ်းမီႇဢမ်ႇယႂ်ႇဝႆးလႄႈသင် ၽၵ်းမီႇယေႃႈလႄႈသင် ၽၵ်းမီႇတိင်ႉလႄႈသင် လိၼ်ၼႃးဢမ်ႇလီ လိၼ်သူၼ်ဢမ်ႇၶႅမ်ႉ ၸိူင်ႉၼႆၵေႃႈ တၵ်ႉမႃးလႆႈၶႃႈၼႃႇ။ ၵေႃႈ ၼႂ်းတႆးၵေႃႈ ၵႄႈပၼ်ႁႃလႆႈၵမ်းသိုဝ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶႃႈၵေႃႈ ဢမ်ႇၸႂ်ႈဝႃႈ ႁေႃးလိၵ်ႈမၼ်းသေၶၢႆၶႃႈၼေႃႈ။ ၶႃႈၵေႃႈ သိတ်းယဝ်ႉၵေႃႈ ႁူႉဢၵျူဝ်းၽွၼ်းလီၵေႃႈ ယွၼ်ႉၵႂႃႇမႃးထၢမ်ၶၢႆ ၸိူင်ႉၼႆၶႃႈဢေႃႈ။